ၼႂ်းၸုမ်းလုၵ်ႉၽိုၼ်ႉၼေႃႈ မႂ်ႇသုင်ၶႃႈ။ ၼႂ်းၸုမ်းလုၵ်ႉၽိုၼ်ႉၼႆႉ ၽႂ်ၵေႃႈ ၶႂ်ႈလႆႈၽႅၼ်ႇလိၼ်မႄႈမိူင်းတႆး ၽႂ်ၵေႃႈၶႂ်ႈလႆႈ ၶႂ်ႈဢုပ်ႉပိူင်ႇ။ ၵမ်းမႃးပလွင် တင်းၶၢင် ၽိတ်းၵၼ်ဢဝ်ၼႃႈတီႈဝႃႈ ၵမ်းမႃးၵူဝ်းၵၢင်ႉ တင်း PDF ႁိမ်ၵၼ် လႃႈသဵဝ်ႈ ပွတ်းႁွင်ႇ ၵျွၵ်ႉမႄး သီႇပေႃႉ သႅၼ်ဝီ ၼွင်ၶဵဝ် ၵူတ်ႉၶၢႆ ၸိူဝ်းၼႆႉ ပလွင်ၶဝ်ၵေႃႈ လႆႈၵႂႃႇတင်းၼမ်။ သမ်ႉထႅင်ႈလွင်ႈၼိုင်ႈ ပွတ်းႁွင်ႇတေႃႈလဵဝ်ၼႆႉ သိုၵ်းတႆးႁဝ်း သင်ပေႃးလႆႈဢုပ်ႉဝႆႉ တီႈတၢင်း မိူဝ်ႈႁဝ်းၼင်ႇၵၼ်ၼႆႉ ယွမ်းၶႅပ်ႇပဵင်းၵေႃႈ ၶႅၼ်ႇၵၼ်။ ဝၼ်းမိူဝ်ႈၼႆႉ မၼ်းတိုၵ်ႉထူဝ်းမႃးပွတ်းၸၢၼ်းၼႆႉၵေႃႈ ဢမ်ႇပွင်ႇၸႂ်။ သမ်ႉမႃးႁႃတင်ႈ တင်းပွတ်းၸၢၼ်း တင်းလၢႆးၶႃႈ လၢႆးယၢင်ႇၸိူဝ်းၼႆႉ ပႃးသိုၵ်းဝႃႉမႃး။ ၵူၺ်းၵႃႈဝႃႈ ဢၼ်ၼႆႉ ၶႂ်ႈမွၵ်ႇသိုၵ်းတႆးဝႃႈ ဢမ်ႇၸႂ်ႈလႆႈမႃးသႄႉၸုမ်းလႂ်။ ဝၼ်းမိူဝ်ႈၼႆႉ ၸုမ်းလႂ် ပိူၼ်ႈလႆႈ ပိူၼ်ႈဢဝ်ၼႃႈတီႈ ၶႅၼ်ႇၽႅၼ်ႇလိၼ် ဝၢၼ်ႈမိူင်းတႆးႁဝ်း ပေႃးတဵမ်ၵႂႃႇသဵင်ႈ။ ၵူၺ်းၵႃႈ တႆးႁဝ်းၼႆႉသမ်ႉ တိုၵ်ႉ သိုၵ်းတႆးႁဝ်း တိုၵ်ႉၼွၼ်းလပ်းၽၼ်ဝၢၼ် ပႆႇဝူၼ်ႉသင်လွင်ႈတၢင်း ပႆႇႁူႉၸၵ်းၵႅတ်ႇၶႄဢဝ်ၼႃႈတီႈ ဢဝ်ႁႄႉၵင်ႈၵၢင်ႈ ဢဝ်လၢႆးၵျၢမ်းမၼ်းၼႆႉလႄႈ ႁႄႉၵင်ႈၽႅၼ်ႇလိၼ်ႁဝ်း ႁႄႉၵင်ႈ ဢၼ်ႁဝ်းယူႇဝႆႉ မိူဝ်ႈၵူႈပွၵ်ႈၵူႈၽဝ်ႇၼႆႉ။ ဝၼ်းမိူဝ်ႈၼႆႉ ပွတ်းႁွင်ႇၼႆႉ ၶူဝ်းလၢႆးဢွၵ်ႇၵႂႃႇပူၼ်ႉယဝ်ႉၵေႃႈ မိူင်းတႆးႁဝ်းၵေႃႈ တူၵ်းၼႂ်းမိုဝ်းပိူၼ်ႈၵမ်းလဵဝ် ဝၼ်းမိူဝ်ႈၼႆႉၼႃႇ ၵေႃႈဝႃႈတူၵ်းၼႂ်းမိုဝ်းပိူၼ်ႈ တူၵ်းၼႂ်းမိုဝ်းပိူၼ်ႈၼႆႉ မၼ်းၵႂႃႇ တီႈယူႇသူၶဝ်ႁဝ်းႁႃးၵေႃႈ ၵႅပ်ႈလူင်း ၵႅပ်ႈလူင်းတိၵ်းတိၵ်း။ ၵမ်းၼႆႉ ႁဝ်းတႆးၵၼ် ၸိုင်ႁဝ်းမိပ်ႇပၼ်ၵမ်းၼႆႉ တၢင်းပွတ်းၸၢၼ်းၼႆႉ ပွတ်းႁွင်ႇ သိုၵ်းၶူဝ်းၶဵဝ်မႃးတၢင်းပွတ်းၸၢၼ်းၼႆႉ မႃးမိပ်ႇႁိမ်ဢဝ်ၼႃႈတီႈတၢင်းပွတ်းၸၢၼ်းၵမ်းၼႆႉ။ ပွတ်းႁွင်ႇၼႆႉ ဢၼ်ႁဝ်းႁိမ်ၵၼ်ၵေႃႈ ပွတ်းမႃးၼႆႉၵေႃႈ ပေႃးပဵၼ်တွၼ်ႈသွၼ်ဢဝ်ဝႃႈ မၼ်းၵိုတ်းသင်ဢဝ် ပိူၼ်ႈဝႃႈၵႂႃႇသဵင်ႈဢဝ် ႁဝ်းတေမႃးႁဵတ်းတၢင်းပွတ်းၸၢၼ်းထႅင်ႈ။ ပေႃးႁဝ်းပႃးပွတ်းၸၢၼ်းၼႃႇ ပႃးဝႃႉ ပႃးယၢင်ႇမႃးထႅင်ႈ တၢင်းပွတ်းၸၢၼ်းၼႃႇႁိုဝ် ၵမ်းၼႆႉ တေတူၵ်းပဵၼ်ၶွင်ပိူၼ်ႈထႅင်ႈၼႃႇ။ တႃႇတႆးႁဝ်းၼႆႉ တႃႇၼင်ႇႁိုဝ်ႁဝ်းတေပေႃးတေမီးၼႃႈတီႈၼမ်ၼႆ တီႈတႄႉမၼ်း ႁဝ်းပေႃးလူဝ်ႇ ဢၼ်ႁဝ်းဢုပ်ႉပိူင်ႇပွတ်းႁွင်ႇၼႃႈတီႈႁဝ်းၼႆႉ ႁဝ်းပေႃးလူဝ်ႇၵႂႃႇၵႅတ်ႇၶႄပွတ်းႁွင်ႇၶိုၼ်းၼေႃႈ။ ႁဝ်းၵႂႃႇႁႄႉပွတ်း ၵမ်းၼႆႉ ႁဝ်းဢဝ်ၵူၼ်းတၢင်းပွတ်းႁွင်ႇၼႆႉ သူင်ႇမႃးတၢင်းပွတ်းၸၢၼ်းႁိုဝ် မႃးႁိမ်မၼ်းတင်းၶူဝ်းလၢႆးတိၵ်းတိၵ်း။ ၵမ်းၼႆႉ ၶူဝ်းလၢႆးၵေႃႈ တေဢေႇလူင်း ဢေႇလူင်း တေထွႆလူင်း ထွႆလူင်း ထွႆလူင်းၼႆ ပေႃးဢမ်ႇၶႂ်ႈၵိုတ်းသင်ၼႃႇ။ ဝၼ်းမိူဝ်ႈၼႆႉ ဝူၼ်ႉတူၺ်းလႄႈ တပ်ႉသိုၵ်းတႆး ပေႃးသူတေႁဵတ်းၼႆ တီႈတႄႉလႄႈ ထႅင်ႈဢိတ်းၼႃႇ တီႈၽင်ႁူဝ်ဝႃႈမီးဢႃႈ ၶႂ်ႈမွၵ်ႇၼႄသူၼႃႇ။ ၼႂ်းၸုမ်း SSPP ၵေႃႈလီ ၸုမ်းၶူဝ်းလၢႆးၵေႃႈယဝ်ႉဝႃႈ ပေႃးဝႃႈထွႆလီလီလႄႈ ၼႃႈတီႈႁဝ်းၵႅတ်ႇၶႄႁႄႉၵင်ႈလႆႈၼႃႇ ႁဝ်းၵေႃႈတွင်ႈဢဝ်ဝႆႉ တေႃႈလဵဝ် ႁဝ်းလူဝ်ႇပၵ်းဝႆႉ ဢမ်ႇလူဝ်ႇထွႆၵင်ႈလႆႈ ဢမ်ႇလႆႈဢႃႈ။ ဝၼ်းမိူဝ်ႈၼႆႉ ပိူၼ်ႈမိပ်ႇၶဝ်ႈမႃး ၵူႈမိူဝ်ႈၵူႈတၢင်းၼႆႉ ဝၢၼ်ႈမိူင်းတႆးၼႆႉၼႃႇ။ မိူဝ်ႈၼႆႉ ပိူၼ်ႈတမ်ႇလိူဝ်ၶၢင်ႁႂ်ႈဢွၵ်ႇလိၵ်ႈဝႃႈ ႁႄႉ သိုၵ်းတႆးႁဵတ်းသင်ယူႇ သိုၵ်းတႆးသူႁဵတ်းသင်ယူႇ ပိူၼ်ႈလုၵ်ႉၽိုၼ်ႉဢဝ်ဝၢၼ်ႈဢဝ်မိူင်း SSPP RCSS ၼႆႉ ၵမ်ႈၸုမ်းဝႃႈ ၵမ်ႈၸုမ်းဝႃႈၼႆ ယွၼ်ႉပိူဝ်ႈႁၼ်ႁဝ်း ပိူၼ်ႈတူၺ်းႁဝ်းႁဵတ်းၼႆၼႆႉ ႁဝ်းဢမ်ႇတူင်ႉၼိုင် ႁဝ်းယဵၼ်သီႇသီႇ မိူၼ်ၼင်ႇၵူၼ်းၼွၼ်းလပ်းမႃး။ ႁဝ်းတိုၵ်ႉၼွၼ်းလပ်းၼၢၼ်းတိုၼ်ႇ ႁဝ်းတိုၵ်ႉၼွၼ်းလပ်းၼၢၼ်းတိုၼ်ႇ ယင်းပႆႇႁူႉသင်။ ဝၼ်းမိူဝ်ႈၼႆႉ ႁဝ်းၵုမ်ႇ ႁဵတ်းပွႆးႁဵတ်းလၢမ်းတိင်ႇတိင်ႇ ၵမ်းၼႆႉ ၵမ်းဝၼ်းၸိူဝ်ႉၸၢတ်ႈဝႃႈ ႁဵတ်းပွႆးဢၼ်ၼၼ်ႉဢၼ်ၼႆႉဝႃႈ ႁဝ်းႁဵတ်း ဢၼ်ႁဵတ်းၼႆႉ ႁဝ်းၵေႃႈဢမ်ႇၸႂ်ႈလႆႈဝႃႈ ယင်းဢမ်ႇလႆႈသႄႉ ဢမ်ႇလႆႈၼႄ ဢမ်ႇလႆႈႁဵတ်း ဢမ်ႇလႆႈၼႄ။ ႁဝ်းၼႄၽၢင်ႁၢင်ႈႁဝ်းဝႆႉၵေႃႈ ႁဝ်းၼႄၽၢင်ႁၢင်ႈၼႂ်းပွႆးၵၼ်ၼႃႇ၊ ႁဝ်းဢမ်ႇၼႄၽၢင်ႁၢင်ႈပွႆးတိုၵ်း ဢၼ်ႁဝ်းတႃႇတေၶႅင်တေႃႇပိူၼ်ႈၽွင်ႈ။ ၶႂ်ႈသိုၵ်းတႆးႁဝ်း ဝူၼ်ႉလွင်ႈၼႆႉၽွင်ႈ ဝၼ်းမိူဝ်ႈၼႆႉ။ ၵူၼ်းမိူင်းတႆး တေလီမိုဝ်းလီၸၢၼ်ၼႆႉ ယွၼ်ႉပိူဝ်ႈၼႆႉ လွင်ႈပိူဝ်ႈလွင်ႈၼႆႉ ပိူၼ်ႈပၢႆႈတီႈၼိုင်ႈ ယွၼ်ႉပိူဝ်ႈႁဝ်းဢမ်ႇၵႂႃႇလႂ်လႂ် ႁဝ်းဢမ်ႇႁဵတ်းတႄႉဝႃႈ ၵၢၼ်မိူင်းႁဝ်းဢႃႈ။ ဝၼ်းမိူဝ်ႈၼႆႉ တူၺ်းလႃႈ ပိူၼ်ႈတိုၵ်းတႄႉတိုၵ်းဝႃႈ ပိူၼ်ႈႁႂ်ႈၵူႈဝၼ်းၵူႈဝၼ်း ၶိုၼ်းၶိုၼ်းလူးၼႆႉ။ ပဵၼ်သင်ဝႃႈ ႁဝ်းဢမ်ႇတိုၵ်း ႁဝ်းဝႃႈ ဢူၺ်း ၵူႈပီႈၼွင်ႉၵူၼ်းမိူင်းတုၵ်ႉၶ ႁဝ်းဢမ်ႇတိုၵ်း ပိူၼ်ႈၵေႃႈမႃးတိုၵ်းၵၼ်ၼႂ်းမိူင်းတႆးႁဝ်း ၵူၼ်းမိူင်းတုၵ်ႉၶ တီႈၼႆႈ ၽႂ်ၵေႃႈသမ်ႉမႃးႁဵတ်းပၼ်ၼႆၵွၼ်ႇ။ ဝၼ်းမိူဝ်ႈၼႆႉ တႄႉၵႃႈ ၶႃႈတႄႉ ၶႃႈဝႃႈၸိူင်ႉၼၼ်ၼႃႇ ၼႂ်းပၢႆးဝူၼ်ႉၶွင်ၶႃႈၵေႃႉလဵဝ်ၼႃႇ။ ၸႂ်ႈပႃးပိူၼ်ႈ ၶႃႈၵေႃႈဢမ်ႇဝူၼ်ႉပႃးပိူၼ်ႈ ၶႃႈၵေႃႈဝူၼ်ႉၵေႃႉလဵဝ်ၶႃႈ။ ဢၼ်ၼင်ႇပၢႆးဝူၼ်ႉၶႃႈၼႆႉ ႁဝ်းတိုၵ်ႉၼွၼ်းလပ်းၽၼ်ဝၢၼ် ဝၼ်းမိူဝ်ႈၼႆႉ ပိူၼ်ႈႁိမ်ၵၼ်မိူင်းတႆး ပေႃးၽူင်ႉၸိုင်ႈၸိုင်ႈ ႁဝ်းသမ်ႉမႃးႁႄႉမႃးၵင်ႈ ႁဝ်းဢမ်ႇၵုမ်ႇမႃးႁိမ်မၼ်းၶိုၼ်း ဝၼ်းဝၼ်းၶိုၼ်းၶိုၼ်း ဝၼ်းမိူဝ်ႈၼႆႉ ႁဝ်းတိုၵ်ႉမႃးၶဵင်ႇတႃႉ ႁဝ်းဢမ်ႇတိုၵ်းၵၼ်သေတႃႉ ဝၼ်းမိူဝ်ႈၼႆႉ ႁဝ်းယင်းမႃးၶဵင်ႇၵၼ်ယူႇ တင်းၵႆႉၶႃႈ တင်းမိူင်းၵိုင် ၸိူဝ်းၼႆႉၵေႃႈ ၶူဝ်းလၢႆးဝႃႈဢမ်ႇယူႇလႅဝ်းလႃႈ ဝၼ်းမိူဝ်ႈၼႆႉ ဢၼ်လႆႈထွႆပၼ်ၶူဝ်းၶဵဝ်ဝႆႉၸဵင်ႇၸဵင်ႇ။ ၵႆႉၶူဝ်းၶဵဝ် ဢမ်ႇၸႂ်ႈၶူဝ်းၶဵဝ်တႄႉၵွၼ်ႇၼႃႇ ဢၼ်ၵႂၢမ်းတႆး ဢၼ်ၶဝ်လၢတ်ႈတေႃႇၼႆႉ ၵႂၢမ်းတႆးဝႃႈ ဢမ်ႇပွင်ႇၶေႃး ၵေႃႈပဵၼ်ပလူင်းပလၢင်း လမ်ၽိတ်းလမ်ၽတ်းသင်ဢႃႈ။ ၵူၺ်းၵႃႈ ပဵၼ်ၵူၼ်းၶူဝ်းၶဵဝ်ပႃးမႃး SSPP ပႃးမႃး။ ဝၼ်းမိူဝ်ႈသင်သူဢုပ်ႇၵၼ်ၵေႃႈ ဢုပ်ႇၵၼ်လႅဝ်း လီႁူမ်ႈၵေႃႈႁူမ်ႈၵၼ်လႅဝ်း။ ပေႃးတေဝႃႈ ၵုမ်ႇၶဵင်ႇတႃႉၵၼ်ၼႆၵေႃႈ မႃးလႆႈ ပဵၼ်ႁူမ်ႈၵၼ်လႅဝ်းၼႆၵေႃႈ တႄႉဢိတ်းၵေႃႈ တေဢမ်ႇမီးတီႈယူႇဝႃႈ ပေႃးတူၺ်းလႃႈ ဢမ်ႇယုမ်ႇၵေႃႈ သိုၵ်းတႆး ပေႃးၵုမ်ႇမႃးၶဵင်ႇတႃႉၵၼ် ဝၼ်းမိူဝ်ႈၼႆႉ ဢဝ်မႃးၼႃႈတေႃးသသႂ်ႇၵၼ်ၼႆလီ ၵူၼ်းၽိူဝ်းပိူၼ်ႈၼႆႉ ဢဝ်ၵႂႃႇမူတ်းဢႃႈ။ ဝၼ်းမိူဝ်ႈၼႆႉ ၽၢၵ်ႇၼႆႉ ၸုမ်းသိုၵ်းတႆးတင်းလၢႆ ၵူၼ်းလူင်တႆးၼေႃႈ ဝူၼ်ႉၼႆႉလွင်ႈၼႆႉ ႁဝ်းၵုမ်ႇၼွၼ်းလပ်းၽၼ်ဝၢၼ်ၼႆႉ ဝၼ်းမိူဝ်ႈလႂ်ၵေႃႈ ပိူၼ်ႈဢွၵ်ႇလိၵ်ႈမႃးဝႃႈ ပႃးသႄႉပႃးၼႄး တီႈၼႆႈ ဢၢႆပိူၼ်ႈၽွင်ႈႁႃႉ။ ၵူၼ်းမိူင်းတႆး လီမိူဝ်ႇလီၸၢၼ်ႈၵေႃႈ ယွၼ်ႉႁဵတ်းၼႆ ယွၼ်ႉႁဝ်းႁဵတ်းသိုၵ်း ႁဵတ်း ႁဵတ်းႁႂ်ႈၵုမ်ႇၼွၼ်းလပ်းၽၼ်ဝၢၼ် ဢူဝ်ႈ မႃးတိုၵ်းႁဝ်းၵေႃႈ ၵႂႃႇတိုၵ်းပိူၼ်ႈတင်းမီးပွၵ်ႈလူင်။ ၼင်ႈပႂ်ႉႁပ်ႉဢဝ်လုမ်းလုမ်း မႃးၵိၼ်ၸေႃႇ လေႃႇၵွၵ်းပႂ်ႉဝႆႉၼႃႇ။ ၽၢၵ်ႇၼႆႉၶႃႈ မႂ်ႇသုင်ၶႃႈ။